မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်း သိင်သိုဝ်ႈသႅၼ် တေမႃးလၢတ်ႈၼႄလွင်ႈ 10 မိူင်းဢၼ်မီးၽႅၼ်ႇလိၼ်ယႂ်ႇၵႂၢင်ႈသေပိူၼ်ႈ ၼႂ်းၵမ်ႇၽႃႇ ဝႃႈၼႆၶႃႈဢေႃႈ။ ပေႃးႁဝ်းၶႃႈဢဝ် 10 မိူင်းဢၼ်ယႂ်ႇၵႂၢင်ႈသေပိူၼ်ႈၼႆႉ မႃးႁူမ်ႈပွင်းၵၼ်ၸိုင် ပူၼ်ႉၼပ်ႉပဵၼ်ပိူဝ်ႇသႅၼ်ႉ တေတူၵ်းယူႇ 49%၊ တေတူၵ်းယူႇမွၵ်ႈၶိုင်ႈၼိုင်ႈၶွင်ၵမ်ႇၽႃႇ ဢၼ်ႁဝ်းယူႇသဝ်းဝႆႉၼႆၶႃႈဢေႃႈ။ မၼ်းတေပဵၼ်မိူင်းလႂ်လၢႆလၢႆၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်လႆႈထီႉ 10 ပဵၼ်မိူင်းဢႅၼ်ႇၵျီးရီးယႃး မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 2,381,741 တႃႇရၢင်ႇၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 32,854,000 လၢၼ်ႉၵေႃႉ။ မိူင်းဢႅၼ်ႇၵျီးရီးယႃးၼႆႉ ပဵၼ်မိူင်းဢၼ်ယႂ်ႇသေပိူၼ်ႈ ၼႂ်းၶႅပ်ႇဢႃႇၾရိၵႃႇ။ ႁူဝ်ပၢၵ်ႇ 90 မိူင်းၼႆႉ တေပဵၼ်ပိုၼ်ႉတီႈပၢင်ႇလၢႆႇသၢႆး မီးတၢင်းသုင်ၼိူဝ်ပၢင်ႇလၢႆႇယူႇတီႈ ယူႇလၢႆပၢၵ်ႇမႅတ်ႉ။ တီႈသုၼ်ႇၼိုင်ႈၶွင်မိူင်းၼႆႉ တေပဵၼ်ပၢင်ႇလၢႆႇသၢႆးသႃႇႁႃႇရႃႇ။ ပၢင်ႇလၢႆႇသၢႆးသႃႇႁႃႇရႃႇၼႆႉ ပဵၼ်ပၢင်ႇလၢႆႇသၢႆးဢၼ်ယႂ်ႇၵႂၢင်ႈသေပိူၼ်ႈ ၼႂ်းၵမ်ႇၽႃႇလႄႈ ပဵၼ်ပၢင်ႇလၢႆႇသၢႆးဢၼ်မီးႁိမ်းႁွမ်း ႁႅင်ႈလႅင်ႉလႆႈဢၼ်ထီႉသၢမ် ၼႂ်းၵမ်ႇၽႃႇယူႇယဝ်ႉ။ ဢၼ်လႆႈထီႉၵဝ်ႈ ပဵၼ်မိူင်းၶႃႇၸၵ်ႉသထၢၼ်ႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 2,717,300 တႃႇရၢင်ႇၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 16,958,480 လၢၼ်ႉၵေႃႉ။ မိူင်းၶႃႇၸၵ်ႉသထၢၼ်ႇၼႆႉ ပဵၼ်မိူင်းဢၼ်ၽၢတ်ႇဢွၵ်ႇမႃးတီႈၸိုင်ႈမိူင်းႁူမ်ႈတုမ် ဢူၺ်းလီပၢၼ်သူဝ်ႇဝႅတ်ႉ။ တေႃႈၼင်ႇပဵၼ်မိူင်းဢၼ်ၽၢတ်ႇဢွၵ်ႇမႃးယဝ်ႉ ယင်းပဵၼ်မိူင်းဢၼ်မီးပိုၼ်ႉတီႈၽႅၼ်ႇလိၼ်ယႂ်ႇသေပိူၼ်ႈ လႆႈဢၼ်ထီႉၵဝ်ႈၼႂ်းၵမ်ႇၽႃႇ။ ပိုၼ်ႉတီႈသုၼ်ႇယႂ်ႇၶွင်မိူင်းၼႆႉ တေၵတ်းလၢင်ႈလႄႈႁႅင်ႈလႅင်ႉ ပဵၼ်မိူင်းဢၼ်ဢမ်ႇမီးတၢင်းဢွၵ်ႇၵႂႃႇၸူးပၢင်ႇလၢႆႇယႂ်ႇသေပိူၼ်ႈ။ ဢၼ်လႆႈထီႉပႅတ်ႇ ပဵၼ်မိူင်းဢႃႇၸႅၼ်ႇတီႇၼႃႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 2,766,890 တႃႇရၢင်ႇၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 43,131,966 လၢၼ်ႉၵေႃႉ။ မိူင်းဢႃႇၸႅၼ်ႇတီႇၼႃႇၼႆႉ ပဵၼ်မိူင်းဢၼ်မီးသဵၼ်ႈမၢႆႁူဝ်ၵူၼ်းၼမ်လႆႈဢၼ်ထီႉ 32 ၼႂ်းၵမ်ႇၽႃႇ လႄႈ ပဵၼ်မိူင်းဢၼ်မီးပိုၼ်ႉတီႈၽႅၼ်ႇလိၼ်ယႂ်ႇသေပိူၼ်ႈ လႆႈဢၼ်ထီႉပႅတ်ႇၼႂ်းၵမ်ႇၽႃႇ။ မိူင်းဢႃႇၸႅၼ်ႇတီႇၼႃႇၼႆႉ ပဵၼ်မိူင်းဢၼ်မီးသိင်ႇဝႅတ်ႉလွမ်ႉၾိင်ႈၾႃႉ သၽႃႇဝ ပႅၵ်ႇပိူင်ႈလၢၵ်ႇလၢႆးၵၼ်လိူဝ်ပိူၼ်ႈၼႂ်းၵမ်ႇၽႃႇ။ တၢင်းပွတ်းႁွင်ႇၶွင်မိူင်းၼႆႉ တေႁွၼ်ႉမႆႈႁႅင်းတႄႉတႄႉလႄႈ တၢင်းပွတ်းၸၢၼ်းသမ်ႉ တေၵတ်းလၢင်ႈ တေႃႇထိုင်ယဵၼ်းပဵၼ်ၼမ်ႉၶႅင်လႄႈ ပိုၼ်ႉတီႈမၢင်တီႈ ၵႆႉၵႆႉလႆႈပဵၼ် လူမ်းလႅင်ႉၽီႁူင်ပတ်ႉႁႅင်းတႄႉတႄႉၼႆယူႇယဝ်ႉ။ ဢၼ်လႆႈထီႉၸဵတ်း ပဵၼ်မိူင်းဢိၼ်းတီးယႃး မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 3,287,590 တႃႇရၢင်ႇၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 1,319,180,000 လၢၼ်ႉၵေႃႉ။ မိူင်းဢိၼ်းတီးယႃးၼႆႉ ပဵၼ်မိူင်းဢၼ်မီးသဵၼ်ႈမၢႆႁူဝ်ၵူၼ်း ၼမ်လႆႈဢၼ်ထီႉသွင်ၼႂ်းၵမ်ႇၽႃႇယူႇယဝ်ႉ လႄႈ မီးၽႃႇသႃႇၵႂၢမ်းလၢတ်ႈထိုင် 800 ပၢႆ ဝႃႈၼႆၶႃႈဢေႃႈ။ လွင်ႈတၢင်းဢၼ်ႁဵတ်းႁႂ်ႈၾိင်ႈၾႃႉမိူင်းဢိၼ်းတီးယႃးလီၼႆႉတႄႉ လုၵ်ႉမႃးတီႈသွင်တီႈသွင်တၢင်းယူႇယဝ်ႉ။ တၢင်းၼိုင်ႈလုၵ်ႉမႃးတီႈလွႆမူၺ်ႁိမႃးလၢႆးလႄႈ ပၢင်ႇလၢႆႇသၢႆးထႃး။ ပေႃးဝႃႈထိုင်မႃးၶၢဝ်းမႆႈၼႆၵေႃႈ ႁဵတ်းႁႂ်ႈပဵၼ်ၶၢဝ်းမႆႈဢၼ်မီးလွင်ႈဢုပ်ႇဢုၼ်ႇသေ ပေႃးဝႃႈထိုင်မႃးၶၢဝ်းၵတ်းၼႆၵေႃႈ ႁဵတ်းႁႂ်ႈၾိင်ႈၾႃႉၵတ်းယဵၼ်လီတႄႉတႄႉၼႆယူႇယဝ်ႉ။ ဢၼ်လႆႈထီႉႁူၵ်း မိူင်းဢေႃးသတြေးလီးယႃး မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 7,692,024 တႃႇရၢင်ႇၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 25,333,700 လၢၼ်ႉၵေႃႉ။ မိူင်းဢေႃးသတြေးလီးယႃးၼႆႉ ထိုင်တီႈဝႃႈတေႁၢင်ႇၵၼ်တင်းမိူင်းဢိၼ်းတီးယႃး မွၵ်ႈၸၼ်ႉလဵဝ်ၵူၺ်းၵေႃႈ မိူင်းဢေႃးသတြေးလီးယႃးၼႆႉ တေလႆႈဝႃႈယႂ်ႇသေမိူင်းဢိၼ်းတီးယႃးသွင်ပုၼ်ႈယူႇယဝ်ႉ။ မိူင်းဢေႃးသတြေးလီးယႃးၼႆႉ ပဵၼ်မိူင်းဢၼ်မီးၶၢဝ်းမႆႈလႄႈ ႁႅင်ႈလႅင်ႉႁႅင်းတႄႉတႄႉ။ မိူင်းဢေႃးသတြေးလီးယႃးၼႆႉ ပဵၼ်မိူင်းဢၼ်မီးတူဝ်သတ်းထိူၼ်ႇ ဢၼ်ပႅၵ်ႇပိူင်ႈလၢၵ်ႇလၢႆးလိူဝ်ပိူၼ်ႈလႄႈ ပဵၼ်မိူင်းဢၼ်မီးတူဝ်သတ်း မီးၵွင်ႉႁၢႆႉႁႅင်းလိူဝ်ပိူၼ်ႈတင်းၼမ်တင်းလၢႆ ၼႂ်းၵမ်ႇၽႃႇမိူင်းၼိုင်ႈယူႇယဝ်ႉ။ ဢၼ်လႆႈထီႉႁႃႈ ပဵၼ်မိူင်းပရႃႇၸိဝ်ႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 8,511,965 တရၢင်းၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 191,241,714 လၢၼ်ႉၵေႃႉ။ မိူင်းပရႃႇၸိဝ်ႇၼႆႉ ပဵၼ်မိူင်းဢၼ်မီးပိုၼ်ႉတီႈ ထိူၼ်ႇၽူၼ်လႄႈ တၢင်းႁွၼ်ႉမႆႈႁႅင်းယႂ်ႇလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆယဝ်ႉ။ ဢၼ်ၼၼ်ႉၵေႃႈႁွင်ႉဝႃႈ ထိူၼ်ႇဢမေႇၸွၼ်းၼႆယဝ်ႉ။ ထိူၼ်ႇဢမေႇၸွၼ်းၼႆႉ မီးၽူႈၵတ်ႉၶႅၼ်ႇ ၶူၼ်ႉသွၵ်ႈလဵပ်ႈ ၽၢႆႇလဵပ်ႈႁဵၼ်းၶဝ် သူၼ်ၸႂ်လူင်းပိုၼ်ႉတီႈလဵပ်ႈႁဵၼ်းလႄႈ ၶူၼ်ႉသွၵ်ႈႁႃႁၼ်လႆႈ ၸၢဝ်းၶိူဝ်းဢွၼ်ႇၵူၼ်းထိူၼ်ႇၶဝ် ယူႇသၢင်ႈသဝ်းဝႆႉသေ ၵူၼ်းထိူၼ်ႇၸိူဝ်းၼၼ်ႉ ၶဝ်ဢမ်ႇတွၼ်ႉၵပ်းသိုပ်ႇၵူၼ်းၽၢႆႇၼွၵ်ႈၵမ်ႇၽႃႇၼႆယူႇယဝ်ႉ။ ဢၼ်လႆႈထီႉသီႇ မိူင်းၶႄႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 9,596,961 တရၢင်းၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 1,403,000,365 လၢၼ်ႉၵေႃႉ။ မိူင်းၶႄႇ မိူင်းဢမေႇရိၵၢၼ်ႇ လႄႈ မိူင်းၶႅၼ်ႇၼႃႇတႃႇ ၶဝ်သၢမ်မိူင်းၼႆႉ ၵုမ်းၵမ်ပိုၼ်ႉတီႈၽႅၼ်ႇလိၼ် ႁူဝ်ပၢၵ်ႇ 7% ၼႂ်းပိုၼ်ႉတီႈၽႅၼ်ႇလိၼ်ၼႂ်းၵမ်ႇၽႃႇၼႆႉ ၼႆယူႇယဝ်ႉ။ လိူဝ်ၼၼ်ႉဢမ်ႇၵႃး မိူင်းၶႄႇၼႆႉ ပဵၼ်မိူင်းဢၼ်မီးသဵၼ်ႈမၢႆႁူဝ်ၵူၼ်း ၼမ်လိူဝ်သေပိူၼ်ႈၼႂ်းၵမ်ႇၽႃႇ လႄႈ မီးၸၢဝ်းၶိူဝ်းယူႇႁူမ်ႈၵၼ်လူၺ်ႈ 56 ၸၢဝ်းၶိူဝ်း လႄႈ မီးၸၢဝ်းမုသလိမ်ႇၼမ် လႆႈဢၼ်ထီႉ 18 ၼႂ်းၵမ်ႇၽႃႇ လႄႈ မီးၸၢဝ်းၶရိတ်ႉ လႆႈဢၼ်ထီႉ 19 ၼႂ်းၵမ်ႇၽႃႇ ၼႆယူႇယဝ်ႉ။ မိူင်းၶႄႇၼႆႉ ပဵၼ်မိူင်းဢၼ်မီးမေႃယႃၼမ်လႄႈ မေႃယႃၼိုင်ႈၵေႃႉၼႆႉ ဝႆႉတႃႇၵူၼ်းမိူင်း တႃႇ 1,000 ၵေႃႉ လႄႈ မေႃယႃတင်းမူတ်းမီးယူႇ 1,900,000 ၵေႃႉ။ မေႃယႃမိူင်းၶႄႇၼႆႉ ၼမ်သေသဵၼ်ႈမၢႆႁူဝ်ၵူၼ်းမိူင်း ၵႃႇတႃႇလူးၵွၼ်ႇ။ လိူဝ်ၼၼ်ႉဢမ်ႇၵႃး မိူင်းၶႄႇၼႆႉ ပဵၼ်မိူင်းဢၼ်မၢၵ်ႈမီးလိူဝ်ပိူၼ်ႈ ၼႂ်းၵမ်ႇၽႃႇၼႆယူႇယဝ်ႉ။ ဢၼ်လႆႈထီႉသၢမ် ပဵၼ်ၸိုင်ႈမိူင်းႁူမ်ႈတုမ်ဢမေႇရိၵၢၼ်ႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 9,629,091 တရၢင်းၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 328 173,000 လၢၼ်ႉၵေႃႉ။ မိူင်းဢမေႇရိၵၢၼ်ႇၼႆႉ ပဵၼ်မိူင်းဢၼ်မီးလွင်ႈလၢၵ်ႇလၢႆးတၢင်းသိင်ႇဝႅတ်ႉလွမ်ႉလႄႈ တူဝ်သတ်းထိူၼ်ႇ။ မိူင်းဢမေႇရိၵၢၼ်ႇၼႆႉ ၼွၵ်ႈၼိူဝ်လိူဝ်သေပဵၼ် ပီႈယႂ်ႇပိူၼ်ႈၼႂ်းၵမ်ႇၽႃႇယဝ်ႉ ယင်းပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၶိုတ်းတၼ်း ၸဵမ်ပၢၼ်မႂ်ႇလႄႈ လွင်ႈပၢႆးသၢႆၵူႈသႅၼ်းသႅၼ်း။ လိူဝ်ၼၼ်ႉဢမ်ႇၵႃး ပဵၼ်မိူင်းဢၼ်မီးသိင်ႇဝႅတ်ႉလွမ်ႉ သိုၼ်ႈသႂ်တဵမ်ထူၼ်ႈ ၶႅမ်ႉလႅပ်ႈလီလိူဝ်ပိူၼ်ႈ မိူင်းၼိုင်ႈၼႂ်းၵမ်ႇၽႃႇယူႇယဝ်ႉ။ ဢၼ်လႆႈထီႉသွင် ပဵၼ်မိူင်းၶႅၼ်ႇၼႃႇတႃႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 9,984,670 တရၢင်းၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 36,289,822 လၢၼ်ႉၵေႃႉ။ မိူင်းၶႅၼ်ႇၼႃႇတႃႇၼႆႉ ပဵၼ်မိူင်းဢၼ်ယႂ်ႇသေပိူၼ်ႈ ဢၼ်မီးၼႃးတၢင်းတူၵ်းတၢင်းၼိူဝ်ၸိၵ်းၵမ်ႇၽႃႇ။ မိူင်းၶႅၼ်ႇၼႃႇတႃႇၼႆႉ မီးပိုၼ်ႉတီႈၸၢႆးၽင်ႇ မွၵ်ႈ 22,080 ၵီႇလူဝ်ႇမႅတ်ႉ ၼႆယူႇယဝ်ႉ။ ဢၼ်လႆႈထီႉၼိုင်ႈ ပဵၼ်မိူင်းရတ်ႉသျႃး မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 17,075,200 တရၢင်းၵီႇလူဝ်ႇမႅတ်ႉ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 144,526,636 လၢၼ်ႉၵေႃႉ။ ရတ်ႉသျႃးၼႆႉ ယႂ်ႇသေမိူင်းဢႅၼ်ႇၸီႇရီႇ ဢၼ်လႆႈထီႉ 10 ယႂ်ႇသေမွၵ်ႈၸဵတ်းပုၼ်ႈၼႆ။ မိူင်းရတ်ႉသျႃးၼႆႉ ပဵၼ်မိူင်းဢၼ်မီး ပႃႇမႆႉ သိင်ႇဝႅတ်ႉလွမ်ႉ ၾိင်ႈၾႃႉ လႄႈ သူၼ်သတ်း လၢၵ်ႇလၢႆး တင်းၼမ်တင်းလၢႆ။ မိူင်းရတ်ႉသျႃးၼႆႉ ပဵၼ်မိူင်းဢၼ်မီး ၶူဝ်းၶွင်သၽႃႇဝ ၼိူဝ်လိၼ်ၼႂ်းၼမ်ႉ ႁႄႈထၢတ်ႈ လႄႈ ပဵၼ်မိူင်းဢၼ်ႁဵတ်းသၢင်ႈဢွၵ်ႇၵႅတ်ႉ လႄႈ ၼမ်ႉမၼ်း လႆႈမၢႆၼိုင်ႈ ၼႂ်းၵမ်ႇၽႃႇ။ လိူဝ်သေၼၼ်ႉဢမ်ႇၵႃး ပဵၼ်မိူင်းဢၼ်မီးပႃႇမႆႉ ယႂ်ႇလိူဝ်သေပိူၼ်ႈ ၼႂ်းၵမ်ႇၽႃႇ ၼႆယူႇယဝ်ႉ။ ၸိူဝ်းဢၼ်လၢတ်ႈမႃးၸိူဝ်းၼႆႉၵေႃႈ ပဵၼ် 10 မိူင်းဢၼ်မီးၽႅၼ်ႇလိၼ်ယႂ်ႇၵႂၢင်ႈလိူဝ်သေပိူၼ်ႈ ၼႂ်းၵမ်ႇၽႃႇ ဝႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ သင်ဝႃႈလႆႈၸႂ်တၢင်းႁူႉ ဢိတ်းဢွတ်းပိတ်းပွတ်းဢွၼ်ႇၼႆၸိုင် ယႃႇပေလိုမ်းၵူတ်းလၢႆႉ လႄႈ တဵၵ်းသပ်ႉသၶရၢႆႉ ပၼ်ၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။